မႂ်ႇသုင်ထႅင်ႈၼႆၶႃႈ ၵူႈၵေႃႉတိုၼ်ႇမႃးယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ဢႃႇၵၢတ်ႇၵေႃႈလီလီ ၵတ်းၵေႃႈၵတ်း တႄႇဢွၼ်တႄႉၵေႃႈ ဢဝ်ၶဝ်ၵႂႃႇတူၺ်း ႁိမ်းႁွမ်းၸိူဝ်းၼႆႉၼႆၶႃႈၼေႃႈ။ မႃးၶႂၢၵ်ႇၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ တူၺ်းလူး ဢၼ်ၼႆႉ ပေႃးဝႃႈတိုၼ်ႇမႃးၸဝ်ႉႁဵတ်းၼႆၼႆတႄႉ တၢင်းတႂ်ႈၼႆႉ တေပဵၼ်မိူၼ်ဝႃႈႁိုဝ် မိူၼ်မွၵ်ႇ ဢေႃႈ မိူၼ်မၢၵ်ႇၵုမ်ႇဢႃႈ ႁၢင်ႈလီၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ 7 မူင်းၶိုင်ႈယဝ်ႉၼႆၶႃႈၼေႃႈ။ လႅတ်ႇၵေႃႈတေဢွၵ်ႇဢၼ်ၼႆႉ မၼ်းၵေႃႈဢမ်ႇပေႃးႁၼ်ယဝ်ႉၶႃႈၼေႃႈ။ ဢၢႆၼမ်ႉမႃးယဝ်ႉၵေႃႈ မၼ်းတေမီးမိူၼ်မွၵ်ႇၶွၼ်ႇဢႃႈ ၶွၼ်ႇၼမ်ႉဢႃႈ။ ၼႆႉ ႁၼ်မႂ်း မၼ်းၵေႃႈတေမီး ၼႆႉ မၼ်းတေပဵၼ်ၵွၼ်ႇၼမ်ႉၼႆႉ မၼ်းတေမိူၼ်မၢၵ်ႇၵုမ်ႇၼႆႉၼႃႇ။ ပေႃးဝႃႈတဵမ်ၸဝ်ႉၼႆတႄႉ မၼ်းၵေႃႈတေမီးၼမ်ႁဵတ်းၼႆၼေႃႈ။ တႄႇဝႃႈဢၼ်ၼႆႉ မၼ်းၵေႃႈလႃႇမႃးဢိတ်းၼၼ်ႉၼႆၵေႃႈ မၼ်းၵေႃႈဢမ်ႇပေႃးမီးဢႃႈၼေႃႈ။ တူၺ်းလူး ၸွင်ႇႁၼ်ၵေႃႈဢမ်ႇႁူႉဝႃႈ တၢင်းၼၼ်ႉ ယဝ်ႉၵေႃႈ ပေႃးတူၺ်းၵႂႃႇတၢင်းဢုၼ်ႇထႅင်ႈၼႆၵေႃႈ တဵမ်လူင်းၵႂႃႇၼႆႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶျၢဝ်းဝၼ်းမႂ်ႇလႅဝ်ႉ။ မီးတူၼ်ႈၵူၺ်ႈတူၺ်းၼႃႇ မၼ်းလၵ်းၵေႃႈ ထႃႈเตรียมอุปกรณ์มานะ เนี่ย ตำส้มตำกินได้นะ เขาคงไม่ว่าอะไรอะ เอาได้มั้ง สักลูกหนึ่ง เขาปลูกสวนหมากสังพอเนี่ยค่ะเนาะ แล้วก็มีสวนกล้วย แม่น้ำใหญ่มากเลย กว้างมากเลย แต่มันก็တေลึกเป็นตีเนี่ยค่ะเนาะ บางตีก็ ปอลึกเป็นหมอกหัวเข่าเนี่ยกุ้ย ဢၼ်ၼႆႉၵေႃႈတေပဵၼ်သႃလႃၼႆၶႃႈၼေႃႈ တီႈၼင်ႈလဵၼ်ႈ หรือว่าทำกิจกรรมอะไรเนาะ ၼႆႉ เห็นไหม ၼႆႉ ၵေႃႈတူၺ်း แม่น้ำใหญ่ ว่าใหญ่ တူၺ်းလႆႈလႅမ် လဵၼ်ႈလႆႈၶႃႈၼေႃႈ ပေႃးဝႃႈမီးဢီႈသင်တၢင်းတႂ်ႈၼၼ်ႉ မီးတႄႉၶူဝ်လႆလူင်းဝၢႆ။ တူၺ်းလႆႈမိူၼ်ၼမ်ႉမၼ်းတေယွမ်းလူင်းၶႃႈ ယွမ်းလူင်းၶႃႈၼေႃႈ ပေႃးဝႃႈမၼ်းမီးႁွႆးၼမ်ႉဢႃႈ ထိုင်ၶိုၼ်ႈမႃးၵႃႈၼႆႉဢၼ်ၼႆႉ မိူဝ်ႈဝႃးၶဝ်ၵေႃႈဝၢင်းၼႃႇ ၶဝ်ဝႃႈၼမ်ႉလူတ်းလူင်းၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေတဵမ်တူဝ်ၵၼ် တေဢွၵ်ႇမိူဝ်းယဝ်ႉၼႆၶႃႈၼေႃႈ။ ပေႃးဝႃႈမိူဝ်းၵႂႃႇၸွမ်းတၢင်း ပေႃးဝႃႈႁၼ်ဢီႈသင်ထႅင်ႈၼႆၵေႃႈ တေထၢႆႇၼႄတႄႉၵေႃႈ ၶဝ်ထႅင်ႈၼႆၼေႃႈ တေလႆႈႁၼ်ၸွမ်းၵၼ်ၶႃႈ ယဝ်ႉၵေႃႈလႄႇၸွမ်းၵၼ် You say that I'm psychotic, but then you like it like